မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းၽွၼ်းပၢင်ပၢင်လိူၵ်ႈတင်ႈ တီႈၼႂ်းမိူင်းထႆး ဢၼ်ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 2 ပီ 2026 ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၼပ်ႉယဝ်ႉၵႂႃႇ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် ႁူဝ်ပၢၵ်ႇလႆႈ 90 ယဝ်ႉၼႆၶႃႈဢေႃႈ။ မိူဝ်ႈလဵဝ် ပႃႇတီႇဢၼ်လႆႈသဵင်ၵၢင်ၸႂ်ၼမ်လိူဝ်သေပိူၼ်ႈသုတ်းၵေႃႈ ပဵၼ်ပႃႇတီႇၽူမ်ႇၸႂ်ထႆးၶႃႈ လႆႈယူႇ 175 ၶဵတ်ႇတီႈၼႆၶႃႈဢေႃႈ။ ယဝ်ႉၵေႃႈ ထီႉသွင်ၼႆႉၵေႃႈပဵၼ် ပႃႇတီႇပရႃႉၸႃႇၸူၼ်းၼႆၶႃႈၼႃႇ ဢမ်ႇၼၼ်ၵေႃႈ တီႈႁွင်ႉဝႃႈသီသူမ်ႈၼႆၼၼ်ႉၶႃႈ ဢၼ်ၼႆႉၵေႃႈလႆႈယူႇ 85 ၼႆၶႃႈ။ ပႃႇတီႇပိူဝ်ႈထႆးၶႃႈ 60၊ ပႃႇတီႇၵႃႉထမ်း 56၊ ယဝ်ႉၵေႃႈ ပႃႇတီႇပရႃႉၸႃႇထိပတ်ႉ 9 ၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၽွၼ်းပၢင်ပၢင်လိူၵ်ႈတင်ႈ ဝႃႈၸိူင်ႉၼႆၶႃႈ။ လႆႈႁူႉဝႃႈ ပႃႇတီႇတၢင်းလိူၵ်ႈမႂ်ႇ ဢၼ်တေၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ်ၼိူဝ်ၵၢင်ႁၢဝ်ၼၼ်ႉ လႆႈႁူႉဝႃႈလႆႈၽူႈတႅၼ်းယူႇၼိုင်ႈတီႈၼႆၶႃႈ ပီႈၼွင်ႉၶႃႈ။ မိူဝ်ႈလဵဝ်တႄႉၵေႃႈ ႁူႉၶေႃႈမုၼ်းၵၼ်ႁႆႈၵူၺ်းၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈ။ ၵမ်းၼႆႉ တေယွၼ်းမႃးဢုပ်ႇပီႈၼွင်ႉႁဝ်းၶႃႈထႅင်ႈၶႃႈၼေႃႈ။ တေယွၼ်းမႃးဢၢၼ်ႇတၢင်းႁၼ်ထိုင်ၼႆၶႃႈ။ မိူဝ်ႈၼႆႉၵေႃႈ တေယွၼ်းဢုပ်ႇပီႈၼွင်ႉၶႃႈ ၼမ်ဢိတ်းၼိုင်ႈၼႆၶႃႈဢေႃႈ။ လႆႈႁၼ်ပီႈႁဝ်းၶႃႈ တႅမ်ႈပၼ်တၢင်းႁၼ်ထိုင်မႃးၶႃႈၼေႃႈဝႃႈ မႂ်ႇသုင်ၶႃႈ ၵွပ်ႈပိူဝ်ႈႁဝ်းၶႃႈပဵၼ်ၵူၼ်းၶိူဝ်းသိုဝ်ႈယူဝ်းလႄႈ တီႈယူႇဝၢၼ်ႈမိူင်းႁဝ်း ပဵၼ်မိူင်းတီႈလီၶႃႈ ဢမ်ႇၵတ်းပူၼ်ႉတီႈ ဢမ်ႇမႆႈပူၼ်ႉတီႈ ၽုၵ်ႇသင်ၵေႃႈငၢႆႈတႄႉၶႃႈဢေႃႈ။ မီးတီႈၵူၼ်းၶိူဝ်းႁဝ်းၵမ်ႈၽွင်ႈ ၶၢၼ်ႉဢမ်ႇမီးတၢင်းႁူႉ ၶႂ်ႈႁဵတ်းၶႃႈပိူၼ်ႈ ဢမ်ႇႁူႉပိုၼ်းလႄႈ ၸၼ်ၶႃၵၼ်တူၵ်းလုၵ်းလဝ် ၸွမ်းၵၼ်ယူႇယဝ်ႉ ၵၢမ်ႇႁၢႆႉ ၶႄႇၵူဝ်တႆးၶိုၼ်ႈယႂ်ႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈတႅမ်ႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၸိူင်ႉၼင်ႇဝႃႈၶႃႈ ႁဝ်းၶႃႈၼႆႉ သွၼ်ဝႃႈၵၢမ်ႇလီတႄႉတႄႉၶႃႈၼေႃႈ။ လႆႈပိုၼ်ႉတီႈတီႈဢၼ်လီ ၾၢႆႇၼိုင်ႈ ဢၼ်ၵၢမ်ႇလီထႅင်ႈတွၼ်ႈၼိုင်ႈၼႆႉၶႃႈၼႃႇ ပီႈၼွင်ႉႁဝ်း ဢမ်ႇလူဝ်ႇလႆႈမႆႈၸႂ်ဝႃႈ ၼမ်ႉတေထူမ်ႈၼႃႇ။ မိူဝ်ႈလဵဝ်ၼႆႉ မၢင်တီႈမၢင်တီႈ မၢင်တွၼ်ႈမၢင်တွၼ်ႈ ဢၼ်တီႈပိူၼ်ႈယူႇၸွမ်းၾင်ႇပၢင်ႇလၢႆႇႁႃႉ ဢမ်ႇၼၼ်ၵေႃႈ ယူႇၸွမ်းၵုၼ်ႁႄႉၼႆၼႆႉၼႃႇ။ ပေႃးဝႃႈႁဝ်းၶႃႈတူၺ်းၽႅၼ်ႇတီႈလူၵ်ႈၼႆ မၢင်ပိုၼ်ႉတီႈၼႆႉ တေႃႈတႄႉပဵၼ်ၵုၼ် ပဵၼ်မႃးႁဵတ်းၸိူင်ႉၼႆၼေႃႈ။ ပေႃးဝႃႈ လုမ်ႈၾႃႉၼႆႉ မၼ်းႁွၼ်ႉမႆႈ ၼမ်ႉၶႅင် လွႆၼမ်ႉၶႅင်ၼႆႉ မၼ်းၸိူမ်ၸိူင်ႉၼႆၸႂ်ႈၶႃႈ။ ၼမ်ႉၼႂ်းသမုတ်ႉတရႃႇၼႆႉ မၼ်းၽိူမ်ႉၶိုၼ်ႈမႃး မၢင်ပိုၼ်ႉတီႈၼႆႉ မၼ်းၸၢင်ႈၺႃးၸူမ်ၼမ်ႉႁႄႉၼႆ။ ၵူၺ်းၵႃႈဝႃႈ တွၼ်ႈတႃႇၽႅၼ်ႇလိၼ်မိူင်းတႆးၼႆႉ ဢမ်ႇလႆႈမႆႈၸႂ်တွၼ်ႈၼႆႉၶႃႈၼႃႇ။ ၸွင်ႇမႅၼ်ႈ တေလႆႈဝႃႈပဵၼ်တီႈလီတီႈငၢမ်းတႄႉတႄႉ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းတၢင်းႁူႉဢၼ်ဝႃႈၼႆႉ လမ်ႇလွင်ႈတႄႉတႄႉၶႃႈဢေႃႈ ပၢႆးပိင်ႇၺႃႇၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈတေၵႆႉလႆႈငိၼ်းဝႃႈ ပၢႆးပိင်ႇၺႃႇဢၼ်ဝႃႈၼႆႉ မိူၼ်ႁၢင်ႈဝႃႈတေပဵၼ်လွင်ႈမေႃဢၢၼ်ႇမေႃတႅမ်ႈ လိၵ်ႈလၢႆးႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ဢၵျွင်းဝႃႈ ပၢႆးပိင်ႇၺႃႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈၸိူင်ႉၼၼ်ၵူၺ်းၼႆၶႃႈ။ လိူဝ်သေဝႃႈ ႁဵတ်းႁႂ်ႈႁဝ်းၶႃႈ မေႃလူမေႃဢၢၼ်ႇမေႃတႅမ်ႈ ယဝ်ႉၵူၺ်းဢမ်ႇၵႃး ႁဵတ်းႁႂ်ႈႁဝ်းၶႃႈ မေႃဝူၼ်ႉမေႃသွၼ် မေႃၶူင်မေႃသၢင်ႈ ႁၢင်ႈႁဵတ်းၸိူင်ႉၼႆ ပႃးထႅင်ႈလူးၵွၼ်ႇ။ ၵွပ်ႈၼၼ်လႄႈ ပၢႆးပိင်ႇၺႃႇဢၼ်ဝႃႈၼႆႉ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉဝႃႈဝႃႈၼႆၶႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်ပီႈႁဝ်းၶႃႈဝႃႈ ပိုၼ်းဢၼ်ဝႃႈၼႆႉ လမ်ႇလွင်ႈၼႆႉ မႅၼ်ႈတႄႉၶႃႈ။ ၵူၼ်းႁဝ်းၶႃႈၼႆႉ ပေႃးႁဝ်းႁူႉပိုၼ်းၼႆႉ ဢူဝ်ႈႁူဝ်ႈ ႁဝ်းတေႁူႉဝႃႈ ႁဝ်းၼႆႉမီးၶူဝ်းၶွင်လီ မီးၵႃႈၶၼ်ၼႂ်းမိုဝ်းယူႇယဝ်ႉ ႁဵတ်းၸိူင်ႉၼႆၼေႃႈ။ ႁဝ်းလူဝ်ႇလႆႈႁၵ်ႉသႃၵႅတ်ႇၵင်ႈၵႂႃႇၵူၺ်း ႁဵတ်းၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ တႃႇႁဝ်းၶႃႈတေပဵၼ်ၵူၼ်းလီၵေႃႉၼိုင်ႈ ဢမ်ႇၼၼ်ၵေႃႈ ၸွႆႈထႅမ်ၼႂ်းတွၼ်ႈၸိူဝ်ႉၸၢတ်ႈ တွၼ်ႈၼိုင်ႈၼႆႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈတႄႉၵေႃႈ ၶႂ်ႈပၼ်တၢင်းၶဝ်ႈၸႂ်ဝႃႈ ၵၢၼ်တီႈႁဝ်းၶႃႈပူၵ်းပွင် ႁႂ်ႈႁဝ်းၶႃႈပဵၼ်ၵူၼ်းလီၼေႃႈ ဢမ်ႇၵႂႃႇၵဵဝ်ႇၶွင်ႈတင်းယႃႈမဝ်းၵမ် ယဝ်ႉၵေႃႈ ဢမ်ႇၵိၼ်လဝ်ႈၼမ်ႉမဝ်းၼမ်ပူၼ်ႉတီႈ လႄႈၸိူင်ႉၼႆၵေႃႈ မၼ်းပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ တီႈႁဝ်းၶႃႈလူဝ်ႇလႆႈ တီႈႁဝ်းၶႃႈမေႃလုမ်းလႃးတူၺ်းထိုင်တူဝ်ႁဝ်းၼႆၶႃႈၼေႃႈ။ ပေႃးဝႃႈၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈမေႃႁၵ်ႉတူဝ်ၸဝ်ႈၵဝ်ႇ မေႃလုမ်းလႃးတူဝ်ၸဝ်ႈၵဝ်ႇ ယဝ်ႉၵွၼ်ႇ ႁဝ်းၸင်ႇတေၸၢင်ႈမေႃတူၺ်း လႄႈမေႃၸွႆႈထႅမ်ၵူၼ်းတင်းၼမ် လႄႈႁဵတ်းတႃႇၵူၼ်းတင်းၼမ် ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈတႄႇႁၵ်ႉတူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈတႄႉတႄႉ။ မိူၼ်ၼင်ႇဝၢၼ်ႈမိူင်းႁဝ်း မၢင်ပိုၼ်ႉတီႈၶႃႈၼေႃႈ မၢင်ပိုၼ်ႉတီႈၼႆႉ ႁဝ်းၶႃႈၵေႃႈ တေၵႆႉလႆႈငိၼ်းဝႃႈ မီးလွင်ႈၶဵင်ႇတႃႉ မီးလွင်ႈႁူပ်ႉထူပ်းတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆပိူင်။ မၢင်ပိုၼ်ႉတီႈၵေႃႈ တေဝႃႈ ယႃႈမဝ်းၵမ်ဝႃႈ ႁၢင်ႈဝႃႈ ႁႂ်ႈၼႆလိူင်ႇၼႃႇၼေႃႈ သင်သင်ၼႆ ဢၼ်ၶႂ်ႈပၼ်တၢင်းၶဝ်ႈၸႂ်လႆႈၵေႃႈ ႁဝ်းလူဝ်ႇလႆႈႁၵ်ႉတူဝ်ၸဝ်ႈၵဝ်ႇႁဝ်း။ ဢၼ်လႂ်တီႈဝႃႈ မၼ်းဢမ်ႇလီၼႆၼၼ်ႉ ႁဝ်းၶႃႈယႃႇပေၶဝ်ႈၸူးၸမ်ၼႆၶႃႈၼေႃႈ။ ႁႂ်ႈႁဝ်းၶႃႈႁူႉဝႃႈ ဢူဝ်ႈ ႁဝ်းၼႆႉပဵၼ်ၵူၼ်းၵၢမ်ႇလီ ပဵၼ်ၶိူဝ်း ဢၼ်ၵျႃႉ ဢၼ်တႄႉတႄႉဝႃႈဝႃႈ သင်သင်ၼႆ ႁဝ်းလူဝ်ႇႁၼ်ၵႃႈၶၼ် ႁဝ်းၵေႃႈ ႁၵ်ႉသႃတူဝ်ၸဝ်ႈၵဝ်ႇႁဝ်းၶႃႈ ႁႂ်ႈပဵၼ်ၵူၼ်းမီးၵႃႈၶၼ်။ ၼင်ႇႁိုဝ်ႁဝ်းၶႃႈတေပဵၼ်ၵူၼ်းမီးၵႃႈၶၼ်ၵေႃႈ ၼႄႈၼွၼ်းၶႃႈၼေႃႈ ပၢႆးပိင်ႇၺႃႇ လႄႈ ပၢႆးဝူၼ်ႉ လွင်ႈႁဵတ်းတၢင်းသၢင်ႈၼႆႉ လမ်ႇလွင်ႈလိူဝ်သေပိူၼ်ႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပေႃးဝႃႈမႃးတူၺ်းတီႈၼွၵ်ႈမိူင်းၼႆႉ မိူၼ်ၸိူင်ႉၼင်ႇပိူၼ်ႈတူၺ်း မိူၼ်ၼင်ႇၵူၼ်းမိူင်းႁဝ်းၶႃႈ သၢဝ်တႆးဝႃႈ ႁၢင်ႈဝႃႈၸိူင်ႉၼႆ ႁၢင်ႈလီႁၢင်ႈငၢမ်းဝႃႈ ၸိူင်ႉၼႆ ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပီႈႁဝ်းၶႃႈၵေႃႉၼိုင်ႈထၢမ်မႃး ဢၼ်ၼႆႉတေၶႂ်ႈယွၼ်းလၢတ်ႈၶႃႈၼႃႇ ပဵၼ်ၶေႃႈထၢမ်တီႈလီသူၼ်ၸႂ်တႄႉတႄႉၶႃႈ ႁဝ်းၼႆႉၵေႃႈၶႂ်ႈလၢတ်ႈၼႆၶႃႈၼေႃႈ။ တၢင်းမိူင်းၼႆႉၶႃႈၼႃႇ ၵူႈၵေႃႉပိူၼ်ႈဢမ်ႇလႆႈသူၼ်ၸႂ် ယဝ်ႉၵေႃႈပိူၼ်ႈဢမ်ႇလႆႈပၵ်းတႃတူၺ်းဝႃႈ ၵေႃႉၼၼ်ႉႁၢင်ႈလီႁၢင်ႈလဝ်း မိူၼ်ၸိူင်ႉဝႃႈ သၢဝ်ၵေႃႉၼၼ်ႉႁၢင်ႈလီႁၢင်ႈလဝ်း ပေႃးဝႃႈသိုဝ်ႈသိုဝ်ႈၵေႃႈ လွင်ႈတၢင်းႁၢင်ႈလီဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼႆႉ မၼ်းတေဢမ်ႇပေႃးမီးပဝႃႇၵႃႈႁိုဝ် တွၼ်ႈတႃႇၵူၼ်းတၢင်းၼႆႉ။ ဢၼ်ၼႆႉတႄႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈ တီႈၶႃႈႁဵၼ်းႁူႉႁၼ်ၸိူင်ႉၼႆၶႃႈၼႃႇ။ တၢင်ႇတီႈတၢင်ႇၵေႃႉတႄႉ ၶႃႈၵေႃႈဢမ်ႇႁူႉၵေႃႈ မၼ်းမိူၼ်ၸိူင်ႉဝႃႈ ပိူၼ်ႈဢမ်ႇပေႃးလႆႈသူၼ်ၸႂ်ဝႃႈ သူပဵၼ်ၵူၼ်းႁၢင်ႈလီႁႃႉ ႁၢင်ႈလဝ်းႁႃႉ ပီးႁႃႉ ယွမ်ႁႃႉ သုင်ႁႃႉ တႅမ်ႇႁႃႉ သင်ႁႃႉၼႆ ပိူၼ်ႈဢမ်ႇပေႃးလႆႈသူၼ်ၸႂ်ၵၼ်ၼၼ်ႉ ႁဵတ်းၼႆၶႃႈၼႆ။ ၵူၺ်းၵႃႈဝႃႈ ဢၼ်ပိူၼ်ႈတေဝႆႉၼၵ်းပၵ်းၸႂ်ၼႆႉတႄႉၵေႃႈ ဢၼ်ၶႃႈလႆႈႁဵၼ်းႁူႉႁၼ်ၼႆႉၶႃႈၼႃႇ ၵူၼ်းၼိုင်ႈၵေႃႉၼႆႉ မီးၼမ်ႉၵတ်ႉဢီႈသင် ႁဵတ်းၸိူင်ႉၼႆၶႃႈၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၼၢင်းၵႃႉ မီးၼမ်ႉၵတ်ႉႁဵတ်းၽၵ်းၵၢတ်ႇသူမ်ႈ မၼ်းၼၢင်းၼႆႉ မေႃႁဵတ်းၼႃႇ ပေႃးဝႃႈၽၵ်းၵၢတ်ႇယႂ်ႇမႃးယဝ်ႉၼႆၸိုင် ဢဝ်မႃးႁဵတ်းပဵၼ်ၽၵ်းၵၢတ်ႇသူမ်ႈဝႃႈ ၽၵ်းၵၢတ်ႇသူမ်ႈႁႅင်ႈဝႃႈ သူမ်ႈထၢင်ႇဝႃႈ ၸိူင်ႉၼႆ ဢလူဝ်း မၼ်းမေႃပေႉၸႂ်ဢဝ်ၶႃႈ ႁဵတ်းၼႆ။ ဢၼ်ၼႆႉပိူၼ်ႈတေယွင်ႈဢၢမ်းဝႃႈ ဢူဝ်း ၵတ်ႉၶႅၼ်ႇၼႃႇ ပဵၼ်ၼမ်ႉၵတ်ႉဢၼ်ၼိုင်ႈ ႁဵတ်းၸိူင်ႉၼႆၶႃႈၼႆၼႃႇ။ ယဝ်ႉၵေႃႈထီႉသွင် မိူၼ်ၸိူင်ႉၼင်ႇ ၼၢင်းၶႃႉ ဢူဝ်း မေႃယဵပ်ႉၶူဝ်းပေႉၸႂ် ပေႃးဝႃႈယဵပ်ႉၶူဝ်းတႆးၼႆတႄႉ ဢမ်ႇဝႃႈတေပဵၼ်ၶူဝ်းတႆးၽူႈယိင်းဝႃႈ ၶူဝ်းတႆးၽူႈၸၢႆးဝႃႈ မေႃမူတ်းၼႆ ဢလူဝ်း ၵတ်ႉၶႅၼ်ႇတႄႉၼႆ ပိူၼ်ႈတေယွင်ႈဢၢမ်းၸိူင်ႉၼႆ ၵူႈၵေႃႉ မၼ်းတေၶႂ်ႈၵႂႃႇငဝ်းလၢႆး ႁဵတ်းၼၼ်ၶႃႈၼႆ။ ယဝ်ႉၵေႃႈ ႁဝ်းၶႃႈမႃးယုၵ်ႉတူဝ်ယၢင်ႇပိူင်တႅၵ်ႈထႅင်ႈ မိူၼ်ၸိူင်ႉၼင်ႇ ၼၢင်းငႃႉၼႆၶႃႈၼေႃႈ။ ၼၢင်းငႃႉၼႆႉသမ်ႉၼႆ မေႃသွမ်ႈၼႃးၼႃႇ ပေႃးဝႃႈမၼ်းၼၢင်းၵႂႃႇသွမ်ႈၼႃးၼႆတႄႉၵေႃႈ ၶဝ်ႈၼႆႉဢွၵ်ႇလီၼႃႇ မေႃသွမ်ႈၼႃႇ သင်သင်ႁဵတ်းၼႆ ဢၼ်ၼႆႉၵေႃႈပဵၼ်ၼမ်ႉၵတ်ႉ ဢၼ်ၼႆႉၵေႃႈပဵၼ်ၼမ်ႉၵတ်ႉလႄႈ ၵုင်ႇသိၵ်ႉၶႃႇ ႁဵတ်းၸိူင်ႉၼႆၶႃႈၼႆ။ ဢၼ်ပွင်ႇဝႃႈ ပေႃးဝႃႈႁဝ်းၶႃႈမႃးတူၺ်း လဵပ်ႈႁဵၼ်းႁူႉတူၺ်းႁၼ်ၼႆ ႁဝ်းမီးတၢင်းႁၢင်ႈလီလၢႆလၢႆၵူၺ်းၼႆ မၼ်းဢမ်ႇၸႂ်ႈၼၼ်ႉၶႃႈၼေႃႈ။ ႁဝ်းလူဝ်ႇလႆႈမီးပႃးၼမ်ႉၵတ်ႉၼႂ်းတူဝ်သေမဵဝ်းမဵဝ်း ဢမ်ႇဝႃႈတေပဵၼ်ၼမ်ႉၵတ်ႉဢီႈသင်ၵေႃႈယဝ်ႉ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ၵူၼ်းႁဝ်းၶႃႈၵူႈၵေႃႉၼႆႉ ၸၢင်ႈမီးၼမ်ႉၵတ်ႉလႆႈလူၺ်ႈတူဝ်ၸဝ်ႈၵဝ်ႇ ပေႃးဝႃႈႁဝ်းၶႃႈၶတ်းၸႂ် ယဝ်ႉၵေႃႈႁဝ်းၶႃႈပၵ်းၸႂ် ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇ မၢင်ၵေႃႉမေႃႁဵတ်းၵၢၼ်ၶၢႆၶဝ်ႈမုၼ်းၼႆၶႃႈၼေႃႈ ႁဝ်းဝႃႈၼေႃႈ ၶဝ်ႈမုၼ်းႁေႃႇ ၶဝ်ႈမုၼ်းၸွၵ်းလႄႈ ၸိူင်ႉၼႆၵေႃႈ ပဵၼ်ၼမ်ႉၵတ်ႉၶႃႈၼႃႇ။ မိူၼ်ၼင်ႇၶဝ်ႈမုၼ်းတၢင်းၵိၼ်တႆးၼႆႉၵေႃႈ မၼ်းမီးၸဵမ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပႃပိင်ႈဢူပ်း ႁဵတ်းလဵဝ်ၼေႃႈ ဢူဝ်းႁူဝ်း မၼ်းမီးၵၢမ်ႇမီးၶၼ်ႁဵတ်းၼႆၶႃႈၼႆႉ။ ၼၼ်ႉဢေႃႈၶႃႈ ႁဝ်းလူဝ်ႇလႆႈမေႃသေမဵဝ်းမဵဝ်း ႁဵတ်းၼႆၶႃႈၼေႃႈ။ ပေႃးမေႃလၢႆလၢႆမဵဝ်းၵေႃႈ ယိင်ႈၶႅၼ်းလီ ၶႂ်ႈဝႃႈႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈၼၼ်ႉဢေႃႈၶႃႈ ပိူၼ်ႈတေဢမ်ႇပေႃးပၵ်းၸႂ်လွင်ႈႁၢင်ႈၽၢင်ဢီႈသင်ၵႃႈႁိုဝ် ပိူၼ်ႈတေတိူဝ်းပၵ်းၸႂ်ဝႃႈ ပိူၼ်ႈတေတိူဝ်းပၵ်းၸႂ် လွင်ႈပၢႆးဝူၼ်ႉ လွင်ႈႁဵတ်းတၢင်းသၢင်ႈ လွင်ႈၼမ်ႉၵတ်ႉၼႂ်းတူဝ် ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆလိူဝ်ၼႆၶႃႈၼႆႉ ၶႃႈတႄႉၵေႃႈႁၼ်ထိုင်ၸိူင်ႉၼႆ။ ပေႃးယဝ်ႉၵေႃႈ တီႈမိူင်းၼႆႉၼႆႉၼႆႉ ဢမ်ႇဝႃႈတေပဵၼ်ၼႃႈၵၢၼ်ဢီႈသင်ၵေႃႈယဝ်ႉ ပဵၼ်ၼႃႈၵၢၼ်ဢၼ်မီးၵုင်ႇသိၵ်ႉၶႃႇမူတ်းၼႃႇ။ ပေႃးဝႃႈပဵၼ်ၼႃႈၵၢၼ်တီႈဢၼ်သိုဝ်ႈယူဝ်းႁဵဝ်ႇၵေႃႈ ႁဝ်းၸၢင်ႈႁဵတ်းႁဵဝ်ႇၵေႃႈ ၸၢင်ႈႁႃလဵင်ႉတွင်ႉႁဝ်းလႆႈၼႆႉ ပဵၼ်ၼႃႈၵၢၼ်တီႈဢၼ်မီးၵႃႈၶၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းသျႄးၼႄပၼ်ပီႈၼွင်ႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈပီႈၼွင်ႉၶႃႈတေႁဵတ်းၵၢၼ်ဢီႈသင်ၵေႃႈယဝ်ႉၶႃႈၼေႃႈ ၵၢၼ်ႁဵတ်းတၢင်းၵိၼ် ၵၢၼ်ၽုၵ်ႇသွမ်ႈ ၵၢၼ်ၵေႃႇသၢင်ႈ ၵၢၼ်မႄးဝၢၼ်ႈ ၵၢၼ်ၵႃႉၵၢၼ်ၶၢႆ ၵူႈသမ်ႇသႅၼ်းပိူင်ၶႃႈၼေႃႈ။ ၵၢၼ်ႁဝ်းၼႆႉ မၼ်းမီးၵုင်ႇသိၵ်ႉၶႃႇၵူႈမဵဝ်းယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇၵႂႃႇလၵ်ႉၵႂႃႇၸူၼ် ၵႂႃႇလႅၼ် ၵႂႃႇၵဝ်းပိူၼ်ႈမႃး ဝႃႈသင်ဝႃႈၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ဢုပ်ႇဢူဝ်းၼႄၵၼ်ၼႆၶႃႈၼႃႇ။ ၵေႃႈဢုပ်ႇဢူဝ်းၵၼ်လႆႈၶႃႈ တွင်ႈထၢမ်မႃးလႆႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းလႆႈၼႆၶႃႈၼေႃႈ။ ႁဝ်းၶႃႈလႅၵ်ႈလၢႆႈၵၼ် ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ယွၼ်းဢုပ်ႇပီႈၼွင်ႉႁဝ်းၶႃႈ ၼမ်ဢိတ်းၼိုင်ႈၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ၼႂ်းၵမ်ႇၽႃႇလူင်ၼႆႉ ၸွင်ႇမၼ်းသမ်ႉတေၸၢင်ႈမီးမႃးလွင်ႈငမ်းယဵၼ်ၼႆၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈလူဝ်ႇလႆႈပႂ်ႉတူၺ်းၵႂႃႇၵူၺ်းၼႆၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈလဵဝ်ဢၼ်ႁဝ်းၶႃႈလီသူၼ်ၸႂ်ၼႃႇၼႆႉတႄႉၵေႃႈ တေပဵၼ်ၵဵဝ်ႇလူၺ်ႈလွင်ႈ UN ၶႃႈ။ ယွၼ်ႉဝႃႈ UN ၼႆႉ ၶဝ်ပၵ်းတႃပႂ်ႉတူၺ်းလုၵ်ႈလုမ်ႈၾႃႉ ႁႂ်ႈမီးမႃးလွင်ႈငမ်းယဵၼ် ႁဵတ်းၼႆၶႃႈၼႆၼႃႇ။ မိူဝ်ႈဝႃးမိူဝ်ႈသိုၼ်းၼႆႉ လႆႈထွမ်ႇဢၼ်ၽူႈႁူႉၶဝ်ပိူၼ်ႈဢုပ်ႇၼႄပၢႆးၼႄၶႃႈၼေႃႈဝႃႈ ပေႃးဢမ်ႇမီး UN ၼႆ မၼ်းၵေႃႈလီမႆႈၸႂ်ဝႆႉလၢႆလၢႆတွၼ်ႈယူႇၶႃႈဢေႃႈၼေႃႈ။ လိူဝ်သေဝႃႈ သုၼ်ႇလႆႈသုၼ်ႇပဵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၼႆ ၵူဝ်မၼ်းပဵၼ်မိူၼ်ၸိူင်ႉၼင်ႇ ဢွၼ်ၼႃႈသိုၵ်းၵမ်ႇၽႃႇၼႆၶႃႈ ပိူၼ်ႈဝႃႈၼႆၼႃႇ။ ဢွၼ်ၼႃႈသိုၵ်းၵမ်ႇၽႃႇ ပွၵ်ႈၵမ်းသွင်ၼႆၶႃႈ ဝႃႈဢၼ်ၼႆႉၶႃႈ ဝႃႈၶႃႈၵေႃႈဢမ်ႇပေႃးတွင်းလဵဝ်ဢႃႈ။ မိူဝ်ႈဢွၼ်တၢင်း မိူဝ်ႈၽွင်းၼၼ်ႉၼႆႉၼႆ ၽႂ်လႆႈမီးႁႅင်းၵေႃႈ ၶႂ်ႈႁဵတ်းသင်ၵေႃႈ ႁဵတ်းႁွတ်ႈလူင်းၵႂႃႇ ႁဵတ်းၸိူင်ႉၼႆ ႁဵတ်းၼႆၶႃႈ။ ဢေႃႈ ပေႃးဝႃႈပဵၼ်မိူင်းတီႈဢဵၼ်ႁႅင်းယႂ်ႇ ဢဵၼ်ႁႅင်းလူင် ပိူၼ်ႈတိူဝ်ႉလႆႈ ဢၼ်ၼၼ်ႉတႄႉၵေႃႈ ၵၢမ်ႇလီၵႂႃႇ။ ၵူၺ်းၵႃႈဝႃႈ ပေႃးဝႃႈႁႅင်း ဢမ်ႇပေႃးႁႅင်းႁႄႉၼႆ ဢမ်ႇသင်ထုၵ်ႇၵေႃႈ ႁမ်ႉၸၢင်ႈၺႃးမိူင်းႁႅင်းယႂ်ႇၼႆႉ မႃးႁဵတ်းတီႈဝႃႈႁၢင်ႈဝႃႈႁႄႉၼႆ ၵူဝ်ဝႃႈမၼ်းတေၸၢင်ႈပဵၼ်ႁဵတ်းၸိူင်ႉၼႆမႃးႁႄႉၼႆၼၼ်ႉၶႃႈၼေႃႈ။ ပိူၼ်ႈတႄႉၵေႃႈ ပၢႆးၼႄၸိူင်ႉၼႆဢႃႇၼႃႇ။ ဢေႃႈၶႃႈ ၵူၺ်းၵႃႈ ဝူၼ်ႉဝႃႈ ငဝ်းလၢႆးတႄႉၵေႃႈ လႅပ်ႈတေလီမႃးယူႇၶႃႈၼႃႇ၊ လႅပ်ႈတေဢမ်ႇထိုင်ၶၼ်ႈတီႈဝႃႈ တိူဝ်ႉႁႅင်းၼင်ႇၵဝ်ႇၶႃႈယူဝ်ႉၼေႃႈ၊ တွၼ်ႈတႃႇၸၢတ်ႈၸိုင်ႈလုမ်ႈၾႃႉ UN ၼႆၶႃႈၼႃႇ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ၊ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၵူၺ်းၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ၊ မႂ်ႇသုင်ၶႃႈ။